ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၶဝ် ၵူႈတီႈၵူႈတၢင်း ၵူႈဢၼ်ၵူႈမိူင်း ဢၼ်မႃးလဵပ်ႈႁဵၼ်းၸွမ်းၸဝ်ႈ တႄႉတႄႉဝႃႈဝႃႈ ၼႂ်းငဝ်းတူင်ႉႁူဝ်ၼႆႉ ဢၼ်ပီႈၼွင်ႉတၢင်ႉယၢၼ်းၶဝ် ၸဝ်ႈမိူင်းဢႃႇၶဝ် မႃးဝႆႈၽြႃးမိူင်းသီႇႁူဝ်ႇ လႄႈ ပွႆးႁပ်ႉၸုမ်ႇၼၼ်ႉၼႆ တေပဵၼ်တွၼ်ႈဢၼ်ၵႂႃႇဝႆႈၽြႃးၵေႇရၼီႇယ ဢၼ်ၵႆၵၼ်တင်းဝဵင်းၵူဝ်ႇလမ်ႇပူဝ်ႇ မွၵ်ႈ 10 ၵီႇလူဝ်ႇၼႆ ၼႆၶႃႈဢေႃႈ။ ပုတ်ႉထၽႃႇသႃႇ တီႈမိူင်းႁဝ်းသီႇႁူဝ်ႇၼႆႉ ယုမ်ႇယမ်ဝႆႉဝႃႈ ၽြႃးပဵၼ်ၸဝ်ႈမႃး တီႈမိူင်းသီႇႁူဝ်ႇၼႆႉ ၵူၼ်းသီႇႁူဝ်ႇၼႆႉ သၢမ်ပွၵ်ႈသၢမ်ၵမ်းသေ တီႈဝတ်ႉၽြႃး ဢၼ်ႁဝ်းႁႃးလႆႈထိုင် လႆႈလဵပ်ႈႁဵၼ်းယူႇယၢမ်းလဵဝ်ၼႆႉၼႆ တေပဵၼ် ၽြႃးပဵၼ်ၸဝ်ႈႁဝ်း ယေႃးၶိင်းမႃး ပွၵ်ႈၵမ်းသၢမ်ၼႆယူႇယဝ်ႉ။ ၽြႃးၵေႇရၼီႇယ တႃႇႁဝ်းတေလႆႈႁၼ်လႆႈဝႆႈ မိူၼ်ၸိူင်ႉၼင်ႇမိူဝ်ႈၼႆႉ ၶႅမ်ႉၶႅမ်ႉလႅပ်ႈလႅပ်ႈၼၼ်ႉၼႆ ပုတ်ႉထၽႃႇသႃႇ မိူင်းသီႇႁူဝ်ႇၶဝ်ၼႆႉၼႆ လႆႈၶတ်းၸႂ်ပႂ်ႉပႃး ထိင်းသိမ်းမႃး တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈသင်လႃႇၼႆ မိူဝ်ႈပၢၼ်ပေႃႇတူႇၵီႇၶဝ်လႄႈသင် မိူဝ်ႈပၢၼ်တတ်ႉၶျ်ၶဝ် ၸိူဝ်းၼၼ်ႉလႄႈသင်ၼႆ မႃးဢုပ်ႉပိူင်ႇၼၼ်ႉၼႆ ၵႃႈၼႆႉ ၶဝ်ဢမ်ႇပၼ်ႁႅင်းပုတ်ႉထၽႃႇသႃႇ ၵျွင်းၸိူဝ်းၼႆႉၼႆၵေႃႈ ၶဝ်ယင်းဢဝ်ႁဵတ်းပဵၼ်တီႈ ၵျွင်းၶရိတ်ႉၶဝ်ယူႇယဝ်ႉ။ ၵူၺ်းၵႃႈဝႃႈ ပုတ်ႉထၽႃႇသႃႇ မိူင်းသီႇရိလင်ႇၵႃႇၶဝ်ၼႆႉ ၶဝ်ပဵၼ်ၵူၼ်းၸႂ်ၵႅၼ်ႇၸႂ်ၶႅင် ၶဝ်ပဵၼ်ၵူၼ်းဢၼ်ဝႆႉၼမ်ႉၼၵ်း ယုမ်ႇယုမ်ႇယမ်ယမ်ႁႅင်းလႄႈၼႆ ၶဝ်ၵေႃႈၶတ်းၸႂ်ပႂ်ႉပႃး ထိင်းသိမ်းမႃး ႁၢၼ်ႉတေႃႇယၢမ်းမိူဝ်ႈၼႆႉယဝ်ႉ။ ပိူင်ၼိုင်ႈသေၵေႃႈၼႆ မိူဝ်ႈပၢၼ်ၶုၼ်ႁေႃၶမ်းမိူင်းသီႇႁူဝ်ႇ ၵူႈသိုပ်ႇသိုပ်ႇၼၼ်ႉၼႆၵေႃႈ ၶဝ်ပဵၼ်ပုတ်ႉထၽႃႇသႃႇသေယဝ်ႉလႄႈ ပႂ်ႉပႃး ၵျွင်းၼႆႉမႃးၼႆၵေႃႈ လႆႈဝႃႈ ပဵၼ်ဢၼ်မီးၵုင်ႇမီးမုၼ် ပဵၼ်ဢၼ်ၵိုၵ်းပိုၼ်းမိူင်းသီႇႁူဝ်ႇၼႆႉ တႄႉတႄႉဝႃႈဝႃႈၼႆ။ ပေႃးဝႃႈပုတ်ႉထၽႃႇသႃႇၶဝ် တၢင်ႇဝၢၼ်ႈတၢင်ႇမိူင်း မႃးဝႆႈၽြႃးမိူင်းသီႇႁူဝ်ႇၼႆႉၼႆ ၶဝ်တိုၼ်းဢွၼ်ၵၼ်မႃးဝႆႈတီႈဝတ်ႉၽြႃးၵေႇရၼီႇၼႆႉ ထႅင်ႈတီႈၼိုင်ႈယူႇယဝ်ႉၼႆ ႁႂ်ႈလႆႈပဵၼ် ဢၼုမေႃးတၼႃႇ လၢတ်ႈၼႄပွတ်းတွၼ်ႈတွၼ်ႈတၢင်ႇၼႆႉသေ ယွၼ်းသူးပၼ် ႁႂ်ႈပီႈၼွင်ႉၶဝ် ၸိူဝ်းဢၼ်မႃးလဵပ်ႈႁဵၼ်းၸွမ်းၸဝ်ႈၼႆႉ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်း။ သႃႇထု သႃႇထု သႃႇထု။ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉၼႆႉ ပဵၼ်ၽဵင်းထုင်းပီႈၼွင်ႉမိူင်းသီႇႁူဝ်ႇၶဝ် လူႇတၢၼ်းသၢင်ႇၵၢၼ်း တီႈၵွင်းမူးၼႆႉၼႆၶႃႈဢေႃႈ။ ၶဝ်တေႁဵတ်းၽႅၼ်ႇယၢဝ်းယၢဝ်းလူင်ၸိူင်ႉၼႆမႃးသေလႄႈ မႃးပၼ်ႇၵွင်းမူး ဝၢႆးသေၼၼ်ႉၼႆၵေႃႈ တေၶိုၼ်းဢဝ် ပတ်ႉမတ်ႉဝႆႉတီႈၵွင်းမူးၼၼ်ႉၼႆ မိူၼ်ၸိူင်ႉၼင်ႇဢၼ်လႆႈႁၼ်ၼၼ်ႉၼႆၶႃႈၼေႃႈ။ ၼႆႉၶဝ်ပွင်ႇဝႃႈ လူႇတၢၼ်းသၢင်ႇၵၢၼ်းၼႆၶႃႈ။ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉ တေပဵၼ်ၽေႃးထိပူႇၸႃႇၼႆၶႃႈဢေႃႈ။ ပီႈၼွင်ႉမိူင်းသီႇႁူဝ်ႇၶဝ် တေဢဝ်ၼမ်ႉသႂ်ႇၼႂ်းဢုမ်ႈဢွၼ်ႇၸိူင်ႉၼႆ ၸႅၼ်ႇထႅဝ်ၵၼ်သေလႄႈ မႃးသွၼ်းတူၼ်ႈမႆႉၺွင်ႇၽေႃးထိ ၵူႈဝၼ်းၵူႈဝၼ်းၼႆၶႃႈဢေႃႈ။ ၼႆႉၵေႃႈပဵၼ်ၽဵင်းထုင်းမိူင်းသီႇႁူဝ်ႇ ဢၼ်မႃးၵၢၼ်မႃးၵျွင်းဢၼ်ၼိုင်ႈၶႃႈ။ ၼႆႉၸမ်ႉပဵၼ်တီႈတႆႈတဵၼ်းၸပ်းတဵၼ်း ပူႇၸေႃႇၽြႃးပဵၼ်ၸဝ်ႈၼႆၶႃႈ။ ၶဝ်တေဢမ်ႇၸပ်းတီႈၵွင်းမူးၼၼ်ႉၵမ်းလဵဝ်ၼႆၶႃႈၼေႃႈ။ တေႁဵတ်းသုမ်ႉမၼ်းသေလႄႈ ႁဵတ်းပၼ်တီႈၸပ်းတဵၼ်းၶေႃၶေႃၼႆ ႁဝ်းလူႇၵၼ်လႆႈၵေႃႈ မၼ်းၵေႃႈလႆႈၵုသူဝ်ႇယူႇၼႆၶႃႈၼေႃႈ။ ဢဝ်ၸႂ်ႁဝ်းၸပ်းသေလႄႈ ႁဝ်းၵေႃႈလူႇတၢၼ်းၼႆၶႃႈ။ ပေႃးဝႃႈႁဝ်းၵႂႃႇၸပ်းသႂ်ႇတီႈၵွင်းမူးၼၼ်ႉၵမ်းသိုဝ်ႈၼႆ ၵူဝ်ဝႃႈၼမ်ႉယႃႈမၼ်းလႆႈလူၼ်ႇႁႃႉ လႆႈၵွၵ်းႁႃႉၼႆ မၼ်းတေမႆႈၶႅမ်ႉၸပ်းဢီးထႃႉၼႆ ၵူဝ်ဝႃႈလႆႈပဵၼ်ၸိူင်ႉၼၼ်ၼႆၶႃႈၼေႃႈ။